မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မၢၵ်ႇႁဵပ်းလူင်တူၵ်းလူင်းမႃးၼင်ႇႁၢဝ်ႈႁႅင်း ၽတ်ႉသႂ်ႇၵူၼ်း လႆႈႁပ်ႉလွင်ႈတၢင်းၸဵပ်း ထိုင်တီႈလႆႈၵႂႃႇႁူင်းယႃ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်လူင်တူၵ်း ပေႃးယဝ်ႉၵေႃႈ မီးမၢၵ်ႇႁဵပ်းလူင်တူၵ်းပႃးၸွမ်း တီႈဝဵင်းမီႇလၢၼ်ႇ မိူင်းဢီႇတလီႇ။ လွင်ႈၼႆႉပဵၼ်ၵႂႃႇမိူဝ်ႈၶမ်ႈၶိုၼ်းဝၼ်းသုၵ်းတီႈပူၼ်ႉမႃးၶႃႈ ထိုင်တီႈႁဵတ်းႁႂ်ႈပၢင်ၶွၼ်ႇသိူတ်ႉ ပၢင်မူၼ်ႈသိူဝ်းၼႆႉ လႆႈၵိုတ်းႁဵတ်းၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ၵူၼ်းဢၼ်ၵႂႃႇပႂ်ႉထွမ်ႇၽဵင်းၵႂၢမ်း ၵႂႃႇၶဝ်ႈႁူမ်ႈပၢင်ပွႆးၼႆႉ ပဵၼ်လၢႆမိုၼ်ႇၵေႃႉၶႃႈ ၵေႃႈလႆႈဢွၼ်ၵၼ်ဢွၵ်ႇၼွၵ်ႈပိုၼ်ႉတီႈပၢင်ပွႆးၼၼ်ႉၵႂႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ မီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၶႃႈၼေႃႈ ထုၵ်ႇၺႃးမၢၵ်ႇႁဵပ်းၼႆႉတူၵ်းၽတ်ႉသႂ်ႇၵွၵ်းႁူဝ်ဝႃႈၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ပဵၼ်တႃႈလူတ်ႉၾႆးတႂ်ႈလိၼ်လႄႈၸိူင်ႉၼႆၵေႃႈ လႆႈသင်ႇပိၵ်ႉဝႆႉၸူဝ်ႈၶၢဝ်းၶႃႈ။ လိူဝ်သေၼၼ်ႉၶႃႈၼႃႇ ဢၼ်ပဵၼ်လူတ်ႉၾႆးဢၼ်ဢွၵ်ႇၶၢဝ်းတၢင်းဝႆႉယူႇ မီးၵူၼ်းၶီႇဝႆႉၼိူဝ်မၼ်းၼႆႉၶႃႈၼႃႇ ဝူင်ႈၵၢင်ဝဵင်းမီႇလၢၼ်ႇၵႂႃႇတီႈတူႇရိၼ်းၼႆႉၵေႃႈ လႆႈၵိုတ်းၵၢင်တၢင်းၵမ်းလဵဝ် လႆႈၵိုတ်းပဵၼ်လၢႆၸူဝ်ႈမူင်းၼႆၶႃႈဢေႃႈ။ ဝၢႆးလင်သေၶႃႈလၢမ်းဝႃႈ ၾႃႉၽႃႇ မၼ်းႁဵတ်းႁႂ်ႈပိူင်မၼ်းမီးလွင်ႈၶွင်ႉၶမ်ဝႃႈသင်ဝႃႈႁဵတ်းၸိူင်ႉၼႆ ၵူၼ်းဢွၵ်ႇၶၢဝ်းတၢင်းၼႆႉၵေႃႈ ၶၢင်ႉၶမ်ဝႆႉယူႇၼိူဝ်လူတ်ႉၾႆးၼၼ်ႉႁဵတ်းၸိူင်ႉၼႆ ၾႆးၾႃႉၵေႃႈလပ်းမွတ်ႇၶႃႈၼေႃႈ ဢၼ်ပဵၼ်ၽတ်ႉလူမ်းဝႃႈ ဢႄးဝႃႈသင်ဝႃႈႁဵတ်းၼႆၵေႃႈ ဢမ်ႇႁဵတ်းၵၢၼ်ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ တၢင်းၾၢႆႇၽူႈၸတ်းႁဵတ်းပၢင်ပွႆးၼႆႉၵေႃႈ လႆႈပိုၼ်ၽၢဝ်ႇယုၵ်ႉလိူၵ်ႈပၢင်ပွႆးမူၼ်ႈသိူဝ်းၼၼ်ႉ ၼင်ႇတႄႉတႄႉၵႂႃႇၶႃႈ။ တေဢမ်ႇမီးလွင်ႈၸတ်းႁဵတ်းမႂ်ႇထႅင်ႈႁဵတ်းၼႆၼၼ်ႉၼႃႇ။ ပေႃးယဝ်ႉၵေႃႈ ငိုၼ်းတီႈဢၼ်ပိူၼ်ႈသိုဝ်ႉဝႆႉ ဝႂ်ၶဝ်ႈပွႆးဝႃႈသင်ဝႃႈၸိူင်ႉၼႆၼႆႉ ၶဝ်ၵေႃႈၶိုၼ်းပၼ်ပိူၼ်ႈၶိုၼ်းႁဵတ်းၼႆဢေႃႈ။ ၶဝ်ၵေႃႈလၢတ်ႈဝႃႈ ဢဝ်လွင်ႈႁူမ်ႇလူမ်ႈၼႆႉဝႆႉပဵၼ်ထီႉၼိုင်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ World Forum တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၸွင်ႇတူၵ်းၸႂ်ႁႃႉ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ႁဝ်းၶႃႈၵေႃႈယၢမ်ႈဝူၼ်ႉဝႃႈ မၢၵ်ႇႁဵပ်းၼႆႉ ပေႃးဝႃႈမၼ်းတူၵ်းသႂ်ႇၵူၼ်းၼႆ ၸွင်ႇမၼ်းတေၸဵပ်းၼေႃႈၼႆ။ ယဝ်ႉၵေႃႈ ႁဝ်းၵႆႉလၢတ်ႈၼႄၵၼ်ဝႃႈ မၼ်းပဵၼ်ႁၢင်ႈလေႃႇ မၼ်းပဵၼ်သၽႃႇဝၵူၺ်း မၢၵ်ႇႁဵပ်းႁူၺ်ႇလဵၵ်ႉလဵၵ်ႉၵူၺ်းႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉ မၼ်းၸႂ်လၢႆးငေႃႈ မၢၵ်ႇႁဵပ်းၼႆႉ တူၺ်းလူး ႁူၺ်ႇယႂ်ႇ ႁူၺ်ႇယႂ်ႇၶႃႈၼႃႇ တူၵ်းၽတ်ႉပၼ်ၼႆလႄႈ ဢလူဝ်ႇ ထိုင်တီႈသမ်ႉပေႃးလႆႈဢဝ်ၵႂႃႇယူတ်းယႃႁဵတ်းၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငၢဝ်းပီႈၼွင်ႉတႆးၶႃႈ။ သွင်ၵေႃႉၽူဝ်မေး ၽိတ်းၵၼ်ႁေ ၵေႃႉပဵၼ်မေးၼႆႉ ၸႂ်လဵၵ်ႉၶေႃးၶူမ်ႁေၵေႃႈ တေၵႂႃႇဝႅၼ်တူၵ်းၼမ်ႉပိင်းၼႆဝႃႈၼႆ။ ဢၼ်ၼႆႉဝႅၼ်ဢဝ်ၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းတႆးၵေႃႉၼိုင်ႈ ဢႃႇယုလႆႈ 28 ပီ ပဵၼ်ၵူၼ်းႁဵတ်းၵၢၼ်သႅင်ႇမူၼ်ႈသိူဝ်းတီႈၼိုင်ႈ ၼႂ်းဝဵင်းၵဵင်းမႂ်ႇၼေႃႈ။ မၼ်းၼၢင်းၼႆႉၵေႃႈ လႆႈဝႅၼ်တူၵ်းၼမ်ႉပိင်းတီႈၶူဝ်လဵၵ်း ဝဵင်းၵဵင်းမႂ်ႇၶႃႈ။ ပိူဝ်ႈတႃႇႁဵတ်းၼႄၵေႃႉပဵၼ်ၽူဝ် မၼ်းၼၢင်းၼႆႉ ၸႂ်လမ်တေႃႇၽူဝ် ၶဝ်မီးလွင်ႈၽိတ်းၵၼ်ၼင်ႇႁၢဝ်ႈႁႅင်း ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီၶႃႈၼေႃႈ ၽူဝ်မၼ်းၼႆႉ ၸွမ်းမႃးတၢင်းလင်ႁေၵေႃႈ ၽိူဝ်ႇဝႃႈမေးမၼ်းဝႅၼ်တူၵ်းၼမ်ႉၵေႃႈ ဝႅၼ်တူၵ်းၵႂႃႇၸွႆႈဝႆႉတၼ်းၶႃႈၼႃႇ။ ၾၢႆႇၼိုင်ႈ တီႈဢၼ်မၼ်းၼၢင်းဝႅၼ်တူၵ်းၼၼ်ႉၵေႃႈ ၼမ်ႉၼႆႉ ဢမ်ႇလိုၵ်ႉတႄႉတႄႉၼၼ်ႉၶႃႈၼႃႇၼေႃႈ။ ဢေႃႈ ၾၢႆႇၽူႈၸၢႆးတႄႉၵေႃႈ လွတ်ႈၽေးလီဢေႃႈ။ ၾၢႆႇၼၢင်းယိင်းတႄႉၵေႃႈ လႆႈႁူႉဝႃႈ ၸူမ်ၼမ်ႉႁေၵေႃႈ လိုမ်းတူဝ် ပဵၼ်ႁႅင်းဝႆႉႁဵတ်းၼႆ။ လွင်ႈတၢင်းမၼ်းၼႆႉတႄႉၵေႃႈ မၼ်းပဵၼ်ၵႂႃႇၽွင်းၵၢင်ၸဝ်ႉ ၶွင်ဝၼ်းထီႉ 18 တီႈပူၼ်ႉမႃးၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၵဵင်းမႂ်ႇၵေႃႈ လႆႈႁပ်ႉတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈမီးၵူၼ်းဝႅၼ်တူၵ်းၼမ်ႉတီႈၶူဝ်လဵၵ်းဢေႃႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ လႆႈတွင်ႈလႆႈထၢမ် ၵေႃႉပဵၼ်ၽူဝ်လၢတ်ႈဝႃႈ မိူဝ်ႈတႄႇမၼ်းၼႆႉတႄႉၵေႃႈ ၶဝ်လႆႈမီးလွင်ႈၽိတ်းမေႃးၵၼ်ၼင်ႇႁၢဝ်ႈႁႅင်းၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵေႃႉပဵၼ်မေးၼႆႉၵေႃႈ ဢၼ်ၶႂ်ႈမဝ်းမဝ်းဝႆႉဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဝၢႆးလင်သေ မီးၵူၼ်းဢႅဝ်ႇလႄႇ ၵူၼ်းၼွၵ်ႈမိူင်းၼႆႉၶႃႈ လႆႈဢွၼ်မႃးသူင်ႇတီႈသႅင်ႇလၢၼ်ႉ ႁဵတ်းၸိူင်ႉၼႆ။ ၵမ်းၼႆႉ ဢၼ်ၾၢႆႇၼၢင်းယိင်းၼႆႉၵေႃႈ လႆႈသိုပ်ႇၾူၼ်းႁႃ ႁွင်ႉလၢၼ်ၼႆႉ ဢဝ်လူတ်ႉမႃးႁပ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၼႆႉၵေႃႈ ၶီႇလူတ်ႉၶိူင်ႈၸွမ်းတၢင်းလင်ၵႂႃႇ ႁဵတ်းၼႆ။ တေႃႇပေႃးထိုင်တီႈၶူဝ် ႁဵတ်းၸိူင်ႉၼႆ။ ၽိူဝ်ႇဝႃႈထိုင်တီႈၶူဝ်လဵၵ်းၼၼ်ႉယဝ်ႉ ၾၢႆႇၼၢင်းယိင်းၼႆႉၵေႃႈ လႆႈဝႅၼ် တူၵ်းလူင်းၵႂႃႇ ၵမ်းၼႆႉၵေႃႈ ပဵၼ်ၽူဝ်ႁၼ်ၸိူင်ႉၼၼ်ၼေႃႈ ၵေႃႈၶိမ်ႈၼႅတ်ႈၵိုတ်းလူတ်ႉႁေၵေႃႈ ဝႅၼ်တူၵ်းလူင်းၵႂႃႇၸွမ်းၶႃႈ ၵေႃႈၵႂႃႇၸွႆႈၵႂႃႇထႅမ်မေးတူဝ်ၸဝ်ႈၵဝ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈ မေးတႄႉၵေႃႈ မၼ်းလိုမ်းတူဝ်ဝႆႉ ႁဵတ်းၸိူင်ႉၼႆႁေလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၸွႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉၶျဵင်းမႆႇမူၼ်းတႄႉ တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ တၢင်းႁၵ်ႉတၢင်းပႅင်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းၼႆႉတႄႉၵေႃႈ ၽိတ်းတင်းၽူဝ်မၼ်းၼႆၶႃႈ။ ဝၢႆးလင်သေၵေႃႈ ပဵၼ်ၽူဝ်ၼႆႉ ၵႂႃႇဢႅဝ်ႇၸွမ်းၶႅၵ်ႇၼွၵ်ႈမိူင်း ၵႂႃႇၸွမ်းၶႅၵ်ႇၼွၵ်ႈမိူင်းၵေႃႈ သင်ဝႃႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းႁၵ်ႉတၢင်းပႅင်းၼႆၵေႃႈ ဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼေႃႈ။ မၢင်ၵေႃႉၵေႃႈ ဢမ်ႇမီးတၢင်းသိူဝ်းၵျေႃႇလႄႈသေပွၵ်ႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဵတ်းၵၢၼ်သႅင်ႇမူၼ်ႈသိူဝ်းဝႃႈ သင်ဝႃႈၸိူင်ႉၼႆၵေႃႈ ၸိူင်ႉၼင်ႇဝႃႈၼၼ်ႉၼေႃႈၶႃႈၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈ လီယွၼ်းႁႂ်ႈလွတ်ႈၽေးၶႃႈၼေႃႈ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉဢိတ်းၼိုင်ႈၼေႃႈ။ ဢေႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ ပွတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်း။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႅမ်ၽူႈၶၢၼ်ပၢၵ်ႇ လုမ်းၸွမ်ၽွင်းလူင်မိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇလူၺ်ႈလွင်ႈဢၼ်ၶၼႃႉရတ်ႉထမုၼ်တရီး ဢုပ်ႇဢူဝ်းၵၼ် မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 တီႈပူၼ်ႉမႃးႁေၵေႃႈ လႆႈမီးလွင်ႈႁၼ်လီ ပိူဝ်ႈတႃႇတိူဝ်းၶႂၢၵ်ႈ လွင်ႈတေႃႇပၼ်ဝတ်းဝႆႉ ပီႈၼွင်ႉႁႅင်းၵၢၼ် ၵူၼ်းမိူင်းႁူမ်ႈတုမ် ၵူၼ်းမိူင်းလၢဝ်း လႄႈ ၵူၼ်းမိူင်းဝႅတ်ႉၼၢမ်း ႁႂ်ႈလႆႈယူႇၼႂ်းမိူင်းထႆး လႄႈ ႁဵတ်းၵၢၼ်ၵႂႃႇလႆႈထႅင်ႈ 1 ပီ တေႃႇပေႃးထိုင်ဝၼ်းထီႉ 11 လိူၼ်ထူၼ်ႈ 12 ပီ 2027 ၼႆၶႃႈဢေႃႈ။ လွင်ႈတၢင်းယိူင်းဢၢၼ်း ဢၼ်တိူဝ်းၶႂၢၵ်ႈပၼ်ၼႆႉတႄႉၵေႃႈၼႆ ပိူဝ်ႈတႃႇ ႁႂ်ႈၼႃႈၵၢၼ်ပၢႆးမၢၵ်ႈမီးၼႆႉ မၼ်းမီးလွင်ႈပၼ်ႇလီ လႄႈ လူတ်းယွမ်း လွင်ႈၶွင်ႉၶမ်ႁႅင်းၵၢၼ် မီးဢမ်ႇၵုမ်ႇထူၼ်ႈပဵင်းပေႃး ႁဵတ်းၸိူင်ႉၼႆၶႃႈဢေႃႈ။ ဝႂ်ၶႂၢင်ႉႁဵတ်းၵၢၼ်ၶွင်ပီႈၼွင်ႉႁႅင်းၵၢၼ်ၵမ်ႈပႃႈၼမ်ၼႆႉ မၼ်းၵေႃႈတေတႄႇမူတ်းၼႂ်းပၢႆပီ 2026 ၼႆႉၼေႃႈ။ သင်ဝႃႈဢမ်ႇမီးလွင်ႈတိူဝ်းၶႂၢၵ်ႈၶိင်ႇၶၢဝ်းယၢမ်းၼႆၵေႃႈၼႆ မၼ်းၼႆႉၵေႃႈတေၸၢင်ႈတိူဝ်းၶိူၵ်ႈတေႃႇ ပေႃႈလဵင်ႉၼၢႆးၸၢင်ႈၸၢဝ်းထႆး တီႈဢၼ်မီးႁႅင်းၵၢၼ်ႁဵတ်းၵၢၼ်ဝႆႉၸွမ်းယူႇၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းတွၼ်ႈၶွင်ႁူင်းၵၢၼ်ႁူင်းငၢၼ်း ၵၢၼ်ၵေႃႇသၢင်ႈ ၵၢၼ်သူၼ် ဝႃႈသင်ဝႃႈၸိူဝ်းၼႆႉၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ႁူင်းၵၢၼ်ႁူင်းငၢၼ်း ဢၼ်ၼၼ်ႉၼႃႇၼေႃႈ။ ဢေႃႈ ယွၼ်ႉဝႃႈ ႁူင်းၵၢၼ်ႁူင်းငၢၼ်းမၢင်တီႈၼႆႉၵေႃႈ မီးၵူၼ်းႁဵတ်းၵၢၼ်တင်းၼမ် ႁဵတ်းၸိူင်ႉၼႆၶႃႈ။ ယွၼ်ႉဝႃႈၵေႃႈလူဝ်ႇပီႈၼွင်ႉႁႅင်းၵၢၼ်ယူႇ ႁဵတ်းၼႆၼၼ်ႉၼႃႇ ၼင်ႇႁိုဝ်ၼႃႈၵၢၼ်တၢင်းငၢၼ်း သမ်ႉပေႃးတေပၼ်ႇလႆႈလီၵႂႃႇၼၼ်ႉၼႆ ၵွပ်ႈၼၼ်လႄႈ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ ၸင်ႇလႆႈတိူဝ်းၶႂၢၵ်ႈ လွင်ႈတေႃႇဝတ်းဝႆႉပၼ်ၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈ။ လၢတ်ႈထႅင်ႈဝႃႈ ဢၼ်လူင်ပွင်ၸိုင်ႈလႆႈပိုၼ်ၽၢဝ်ႇလူင်ႈၼႃႈၸိူင်ႉၼႆၵေႃႈ ဢၼ်တႄႉမၼ်းၼႆႉ ဝႂ်ၶႂၢင်ႉႁဵတ်းၵၢၼ်ၼႆႉ မၼ်းၵေႃႈၵိုတ်းထႅင်ႈယူႇလၢႆလိူၼ်ၼၼ်ႉၶႃႈၼႃႇၼေႃႈ။ ဢၼ်ပိုၼ်ၽၢဝ်ႇလူင်ႈၼႃႈၸိူင်ႉၼႆၼႆႉၼႆၵေႃႈ ပိူဝ်ႈတႃႇႁႂ်ႈၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈၼေႃႈ ၸၢင်ႈလႆႈမီးလွင်ႈႁၢင်ႈႁႅၼ်းတူဝ်ႈတၼ်းႁေၵေႃႈ ယိုၼ်ႈတေႃႇ ၶိုတ်းၶိုတ်းတၼ်းတၼ်း ၸွမ်းၼင်ႇၶၢဝ်းယၢမ်းတီႈဢၼ်မၵ်းမၼ်ႈဝႆႉၼၼ်ႉ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီယူႇ ပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ လၢတ်ႈပႃးထႅင်ႈဝႃႈ ဢၼ်ၼႆႉၼႆႉ ဢမ်ႇၸႂ်ႈလႆႈဝႃႈ ပိုၼ်ၽၢဝ်ႇ ပိုတ်ႇလူင်းသဵၼ်ႈသၢႆမၢႆဝတ်းမႂ်ႇၼေႃႈ ၵူၺ်းၵႃႈဝႃႈ မၼ်းပဵၼ်လွင်ႈတေႃႇပၼ်ၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ မၢင်ပွၵ်ႈမၢင်လႂ်ၼႆႉ ၶၢဝ်ႇငၢဝ်းဢၼ်ဢွၵ်ႇမႃးၼႆႉၶႃႈၼႃႇ မၼ်းတေမီးလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းယူႇ။ ၶၢဝ်ႇငၢဝ်းဢၼ်ၼႆႉၼႆႉ မၼ်းပဵၼ်ၶၢဝ်ႇငၢဝ်းတွၼ်ႈတႃႇပီႈၼွင်ႉၸိူဝ်းဢၼ်မီးဝတ်းဝႆႉဝႆႉယူႇယဝ်ႉ ယဝ်ႉၵေႃႈ ဢႃႇယုမၼ်းတေမူတ်းပၢႆပီၼႆႉ ၼႆၼႆႉ ပိူၼ်ႈၼႆႉၵေႃႈတေ ၶပ်းၶိူင်ႈတေႃႇပၼ်ထႅင်ႈ တႃႇၶၢဝ်းတၢင်း 1 ပီ ႁဵတ်းၼႆၶႃႈၼႃႇ။ တွၼ်ႈတႃႇဝတ်းမႂ်ႇတႄႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉ မၼ်းပႆႇမီးလွင်ႈၶိုပ်ႈၼႃႈဢီႈသင်မႃးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။